မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉ ၽူႈထွမ်ႇငိၼ်းလႄႈ တႆးၵေႃႉၵူႈၵေႃႉၶႃႈ။ ပေႃးမီးၶၢဝ်ႇလီၼႆ ၶုၵ်းၸႂ်လႆႈ ပီႈၼွင်ႉႁဝ်းၼႃႇ။ မီးၶၢဝ်ႇလီမႃးၼႆႉ တေမႃးလၢတ်ႈၼႄလွင်ႈဝႃႈ ပေႃးလႆႈလူႇလႆႈတၢၼ်းၼႃႇ ပဵၼ်သထေးၸၢတ်ႈၼႆႉၵမ်းလဵဝ်ၼႆၼေႃႈ။ တၢင်းလူႇတၢင်းတၢၼ်းၼႆႉ ပေႃးလူႇဝႃႈ ႁဝ်းလူဝ်ႇမေႃယွၼ်း ႁဝ်းၵေႃႈယွၼ်းသူးဝႃႈ ႁႂ်ႈပဵၼ်သထေးၼႃႇ ႁႂ်ႈပဵၼ်သထေးၵမ်းလဵဝ် ဝႃႈၼႆ ႁႂ်ႈပဵၼ်သထေးလူင်ၸၢတ်ႈၼႆႉၵမ်းလဵဝ်ၼႃႇ။ ပေႃးႁဝ်းလူႇသင်ၵေႃႈ ႁဝ်းၵေႃႈယွၼ်းႁႂ်ႈပဵၼ်သထေးၼၼ်ႉၼႃႇၼေႃႈ။ ပေႃးႁဝ်းယွၼ်းသင်ၵေႃႈ ႁဝ်းလႆႈၼၼ်ႉၼႃႇ။ မေႃလူႇၵေႃႈလူႇလႆႈမေႃယွၼ်း ပိူၼ်ႈဝႃႈၸိူင်ႉၼၼ်ၼႃႇ။ မီးၸဝ်ႈပႂ်ႉလွႆငိုၼ်းလွႆၶမ်းပႃးၼိုင်ႈ မိူဝ်ႈၸဝ်ႈပဵၼ်ၵူၼ်းၼႆႉ မၼ်းၸဝ်ႈယွၼ်းမဵဝ်းၵူၺ်း မၼ်းလူႇတၢၼ်းၼႃႇ။ မိူဝ်ႈၸဝ်ႈပဵၼ်ၵူၼ်းၼႆႉ မၼ်းဢိတ်ႇၼမ်ႉဢွႆႈၶၢႆဝႃႈ မၼ်းဢိတ်ႇၼမ်ႉဢွႆႈၶၢႆ ဢိတ်ႇၶၢႆၼမ်ႉဢွႆႈၵူႈဝၼ်းၵူႈဝၼ်း။ ၵမ်းၼႆႉ မၼ်းဢိတ်ႇၼမ်ႉဢွႆႈၶၢႆၵေႃႈ ၶၢႆလီၼႃႇ ၵူၼ်းၵေႃႈမႃးသိုဝ်ႉၵိၼ်ၵူႈဝၼ်းၵူႈဝၼ်းၼႃႇ မၼ်းၵေႃႈလႆႈပဵၼ်သထေးၶိုၼ်ႈမႃး ပဵၼ်သထေးၶိုၼ်ႈမႃး။ ပေႃးပဵၼ်သထေးၼႆ မၼ်းသိုဝ်ႉၶိူင်ႈဢိတ်ႇဢွႆႈၼႆႉ သွင်ၶိူင်ႈ တႃႇၶိူင်ႈၼႆႉဢိတ်ႇၶၢႆ ပေႃးပိူၼ်ႈမႃးသိုဝ်ႉၵေႃႈၶၢႆတႄႉတႄႉ တႃႇၶိူင်ႈၼႆႉဢိတ်ႇလူႇ ပေႃးၵူၼ်းပႆမႃးၼႆၵေႃႈ ဢိတ်ႇၼမ်ႉဢွႆႈၵတ်းႁႂ်ႈလူႇတိၵ်းတိၵ်း မၼ်းလူႇၼမ်ႉဢွႆႈၵတ်း တေႃႇၸူဝ်ႈသၢၵ်ႈမၼ်းၼႆႉ မၼ်းၵေႃႈလူႇၵူႈဝၼ်းၵူႈဝၼ်း။ ၵူၼ်းဢၼ်ပႆမႃး လဵပ်ႈၵႂႃႇတၢင်းၼႃႈမၼ်းၼႆႉ လႆႈၵိၼ်လၢႆၵူႈဝၼ်းၵူႈဝၼ်းဢႃႈ ၼႃႇ ၼမ်ႉဢွႆႈၵတ်းၼႃႇ မၼ်းၽုၵ်ႇဢွႆႈႁေ ဢိတ်ႇဢွႆႈၶၢႆ ႁဵတ်းၸိူင်ႉၼၼ် လဵင်ႉၸႂ်မၼ်း ႁဵတ်းၸိူင်ႉၼၼ် လဵင်ႉလုၵ်ႈလဵင်ႉမေးမၼ်း ၼႃႇ ၽုၵ်ႇဢွႆႈႁေၵေႃႈ ဢိတ်ႇၶၢႆၵူႈဝၼ်းၵူႈဝၼ်း။ မီးၶိူင်ႈသွင်ဢၼ် မီးၸၢၵ်ႈသွင်ဢၼ် ဢၼ်ၼိုင်ႈၼႆႉၶၢႆ ၼႃႇ ဢၼ်ၼိုင်ႈၼႆႉၶၢႆ ဢၼ်ၼိုင်ႈသမ်ႉလူႇ။ ပေႃးပိူၼ်ႈမႃးၼႆၵေႃႈ တႃႇၶိူင်ႈၼႆႉ ဢိတ်ႇလူႇတိၵ်းတိၵ်း ဢမ်ႇဢဝ်ငိုၼ်း၊ တႃႇၶိူင်ႈသမ်ႉ ဢိတ်ႇၶၢႆတိၵ်းတိၵ်းၼႃႇ။ မီးသွင်ၶိူင်ႈ။ ၵမ်းၼႆႉ မၼ်းယွၼ်းဝႃႈ ႁႂ်ႈၶႃႈလႆႈႁူပ်ႉ ၽြႃးပဵၼ်ၸဝ်ႈၼႃႇ၊ ယွၼ်းသူးႁႂ်ႈလႆႈဝႆႈၽြႃးပဵၼ်ၸဝ်ႈ ႁႂ်ႈလႆႈႁူပ်ႉၽြႃးပဵၼ်ၸဝ်ႈ။ မၼ်းၵေႃႈလူႇၼမ်ႉဢွႆႈမၼ်း တင်းၸၢတ်ႈဢႃႈ၊ မၼ်းလူႇၼမ်ႉဢွႆႈၼၼ်ႉ လူႇတင်းၸၢတ်ႈဢႃႈ။ တႃႇၸၢတ်ႈၼိုင်ႈလုမ်းလုမ်းၼႆႉ မၼ်းၵေႃႈလူႇၼမ်ႉဢွႆႈၼႃႇ လူႇတိၵ်းတိၵ်း ၶွင်ယွၼ်းသူးၸိူင်ႉၼၼ်ၵူၺ်းၼႃႇ။ ၵမ်းၼႆႉ ဝၼ်းၼိုင်ႈမႃး မၼ်းၵေႃႈလႆႈႁူပ်ႉၽြႃးပဵၼ်ၸဝ်ႈႁဝ်းၼႃႇ လႆႈႁူပ်ႉၽြႃးပဵၼ်ၸဝ်ႈႁဝ်း။ ပေႃးလႆႈႁူပ်ႉၽြႃးပဵၼ်ၸဝ်ႈၼႆႉ မၼ်းၵေႃႈယွၼ်းသူးၸိူင်ႉၼၼ်ၵူၺ်းဢႃႈၼႃႇ။ ၶႃႈယွၼ်းသူးႁႂ်ႈ ၶႃႈလႆႈပဵၼ်သထေးလူင် ၵိၼ်ဢမ်ႇသဵင်ႈလူႇဢမ်ႇသဵင်ႈ၊ ႁႂ်ႈၶႃႈလႆႈလူႇယႂ်ႇတၢၼ်းလူင် လႆႈႁဵတ်းပွႆးယႂ်ႇလၢမ်းလူင် လႆႈလူႇလႆႈတၢၼ်း၊ ႁႂ်ႈၶႃႈလႆႈထွၵ်ႈပမ်ႉၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 5000 ပီမိူင်း။ သႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ႁႂ်ႈမၼ်းႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၵႂႃႇ ၶဵင်ႇၵမ်ႇၽႃႇ မိူၼ်ၼင်ႇသၢႆလိူၼ်သၢႆဝၼ်း ၼႃႇ။ ၵမ်း ႁႄႇလူဝ်ႇ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈၸႃႉ။ မႂ်ႇသုင်ၶႃႈ။ ဢူဝ်ႇၶေႇ ပၢင်ၸႂ်ယူႇၼေႃႈ။ မိူဝ်ႈလဵဝ်ၼႆႉ ထၢႆႇထွတ်ႈသူတ်းယူႇဢေႃႈ။ ဢေႃႈ ထၢႆႇထွတ်ႈသူတ်းၶႃႈ။ ပေႃႈၸႃႉ လႆႈတင်ႈဝႆႉၶႃႈလႃႇ။ ၵေႃႈထၢမ်ႁႂ်ႈလႄႈ ထူဝ်းၶဝ်ႈမႃး ၵေႃႈထၢမ်ႁႂ်ႈလႄႈ ဝႃႈတေႁဵတ်းသင်။ ဢေႃႈ ဝိုဝ်းထူဝ်း ဝိုဝ်းထူဝ်း ပေႃးၼၼ်ၵေႃႈ ယဵၼ်ယဵၼ် ၵေႃႈထူဝ်းၵႂႃႇၶိုၼ်းၶႃႈၼႃႈ ဝၼ်းလႂ်ၵေႃႈ။ တေ ယူႇၵုင်းထဵပ်ႈႁႃႉ။ ဢေႃႈ။ တေတူၺ်းဝႃႈ ၸွင်ႇလီၼႆႁႃႉ။ တေၶႃႈ တေဢဝ်လွင်ႈဝိုဝ်းထူဝ်းၼႆႉ ပေႃႈၸဝ်ႈ။ ဢေႃႈ ပေႃႈၸဝ်ႈ ၼၼ်ႉၵွၼ်ႇၶႃႈ ၼၼ်ႉၵွၼ်ႇၶႃႈလႄႈ သမ်ႉတူၺ်းလႃႈ ၼၼ်ႉလွင်ႈပေႃႈၸဝ်ႈၵွၼ်ႇၶႃႈလႄႈ ပႆထူဝ်းၵႂႃႇၶႃႈၼႃႈ။ ဢေႃႈ ဢေႃႈၶႃႈ ၵမ်းထူဝ်းမႃးၶိုၼ်းၼႃႈ။ 1 ၸူဝ်ႈမူင်းၵေႃႈ ပေႃးဝႃႈ။ ဢၼ်လႆႈႁူပ်ႉၽြႃးပဵၼ်ၸဝ်ႈ မၼ်းၵေႃႈသူးတွင်းပဵၼ်ၸိူင်ႉၼၼ် သူးတွင်းပဵၼ်သထေးလူင်ၼႃႇ။ ၵမ်းၼႆႉၶဝ်မႃးၵိူတ်ႇပဵၼ်ၵူၼ်းထႅင်ႈၸၢတ်ႈ ၵိူတ်ႇပဵၼ်ၵူၼ်းထႅင်ႈၸၢတ်ႈၼႆႉ မီးပီႈၼွင်ႉသၢမ်ၵေႃႉ ပဵၼ်ၵူၼ်းၸၢႆးမိူၼ်ၵၼ်။ မၼ်းၼႆႉ မၼ်းမီးပႃႇရမီႇဝႆႉ မၼ်းလႆႈယွၼ်းဝႆႉ ႁႂ်ႈလႆႈပဵၼ်သထေးလူင် ၵိၼ်သဵင်ႈလူမ်ႇသဵင်ႈ ႁႂ်ႈလႆႈထွၵ်ႈပၢမ်ႉၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ်ၶိုၼ်ႈယႂ်ႇၵႂႃႇဝၼ်းတႃႇမိူဝ်းၼႃႈ။ သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ ႁႂ်ႈႁိူင်းပိူင်းသႂ်ၶိုၼ်ႈယႂ်ႇမႂ်ႇသုင် ၶဵင်ႇၵမ်ႇၽႃႇ မိူၼ်ၼင်ႇသၢႆလိူၼ်သၢႆဝၼ်းသေၵမ်းၼႆ ၸဝ်ႈ မၼ်းယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ မၼ်းမီးၸႂ်ၸေႇတၼႃႇ သတ်ႉထႃႇ ယုမ်ႇယမ် ၽိူၵ်ႇၸိုၼ်ႈၶၢဝ်သႂ် တႄႉတႄႉဝႃႈဝႃႈ။ မၼ်းၵေႃႈဝႆႈသူးတွင်းၸိူင်ႉၼၼ် ႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ် ႁႂ်ႈၶႃႈလႆႈပဵၼ်သထေးလူင် လႆႈၵိၼ်လႆႈလူႇ ၵိၼ်သဵင်ႈလူမ်ႇသဵင်ႈ ႁႂ်ႈၶႃႈလႆႈမီးငိုၼ်းမီးၶမ်း ထွၵ်ႈပၢမ်ႉၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ်ၶိုၼ်ႈယႂ်ႇမႂ်ႇသုင်ၵႂႃႇ ၶဵင်ႇၵမ်ႇၽႃႇၶႃႈၼႆ မၼ်းသူးတွင်းၸိူင်ႉၼၼ်။ ၵူၼ်းၸၢႆးၵေႃႉၼႆႉ မၼ်းသူးတွင်း ပွင်ဝႆႈၽြႃး ပွင်ဝႆႈၼႆၵေႃႈ ဝႆႈၸိူင်ႉၼၼ်တႄႉ။ သူးတွင်းႁႂ်ႈသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ႁႂ်ႈႁိူင်းပိူင်းသႂ်ၶိုၼ်ႈယႂ်ႇမႂ်ႇသုင်ၵႂႃႇ ၶဵင်ႇၵမ်ႇၽႃႇ မိူၼ်ၼင်ႇသၢႆလိူၼ်သၢႆဝၼ်း ႁႂ်ႈလႆႈပဵၼ်ႁူမ်ႈငဝ်း ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ႁူမ်ႈငဝ်း ဢၼ်လီဢၼ်ထွတ်ႈဢၼ်မျၢတ်ႈၼႃႇ ႁႂ်ႈလႆႈထွမ်ႇထမ်းတြႃးပဵၼ်ၸဝ်ႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉလီၼႃႇ ႁႂ်ႈလႆႈႁႂ်ႈႁိူင်းပိူင်းသႂ် မိူၼ်ၼင်ႇသၢႆလိူၼ်သၢႆဝၼ်း မိူၼ်ၼင်ႇလုၵ်ႈလိူၼ်ဝၼ်း မိူၼ်ၼင်ႇလိူၼ်လႅင်း ထွင်ႇပိူင်းပၼ်ၼႂ်းၵုၼ်ၸမ်ႇပူႇတီႇပႃႇ ၵုၼ်ၵမ်ႇၽႃႇတႃႇသေႇၼႆ ဝႆႈၸိူင်ႉၼၼ်။ ၵႂၢမ်းဝႆႈၵူၼ်းမိူဝ်ႈၵွၼ်ႇ ၵမ်းၼႆႉ ၶဝ်မႃးပဵၼ်ၵူၼ်းၸၢႆးသၢမ်ၵေႃႉ သၢမ်ၵေႃႉပီႈၼွင်ႉ သၢမ်ၵေႃႉပီႈၼွင်ႉၼႃႇ ၶိုၼ်းမႃးပဵၼ် ၵိူတ်ႇပဵၼ်ၵူၼ်းၸၢႆး။ ၽိူဝ်ႇၶဝ်လႆႈၵိူတ်ႇပဵၼ်ၵူၼ်းၸၢႆးၼႆႉ မၼ်းဢဵင်းၵႂႃႇၼင်ႈတြႃး ၵႂႃႇၼင်ႈသမႃႇထိၼႃႇ ၵႂႃႇၼင်ႈတြႃးၼႂ်းထိူၼ်ႇ။ မၼ်းၼင်ႈတြႃးၼႆႉ ၼင်ႈတႄႉၼင်ႈဝႃႈ ၼင်ႈတႄႉၼင်ႈဝႃႈ ၼင်ႈတြႃးၼႆႉ ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် မၼ်းၵိၼ်လူမ်းၵူၺ်း မၼ်းၵိၼ်လူမ်းၵူၺ်း။ ပွင်တွင်ႉမႆႈၼႆႉၵေႃႈ မၼ်းလုတ်ႇလူမ်းၼႆႉ ၶဝ်ႈၼႂ်းတွင်ႉၶႃႈ။ မၼ်းၵေႃႈဢိမ်ႇၵူႈမဵဝ်းၼႃႇ။ ၶႂ်ႈၵိၼ်မၢၵ်ႇသူမ်ႈၼႆၵေႃႈ ဢၢႆသူမ်ႈၶဝ်ႈၵႂႃႇၼႂ်းတွင်ႉ။ ၶႂ်ႈၵိၼ်ဢၼ်ႁွမ်ဢၼ်ႁိုၼ်းၼႆၵေႃႈ ဢၢႆဢၼ်ႁွမ်ဢၼ်ႁိုၼ်းၼၼ်ႉ ၶဝ်ႈၵႂႃႇၼႂ်းတွင်ႉ။ မၼ်းၸဝ်ႈၵိၼ်လူမ်းၵူၺ်း ၵိၼ်လူမ်းႁႂ်ႈၼင်ႈတြႃးၼႃႇ ၵိၼ်လူမ်းႁႂ်ႈၼင်ႈတြႃး။ ပေႃးထိုင်ဝၼ်းမႃးၼႆႉ ၸဝ်ႈၶုၼ်သၢင်ၼႆႉ ၸဝ်ႈၶုၼ်သၢင်ၼႆႉ မဵတ်ႉတႃႇ လူင်းမႃးမိူင်းၵူၼ်း မၼ်းၵေႃႈ မၼ်းႁူႉဝႃႈ လွၼ်ႉၸၢႆးၵေႃႉၼႆႉ ပဵၼ်ၵူၼ်းလီ ႁဵတ်းတၢင်းလီမႃး မိူဝ်ႈၸၢတ်ႈၵွၼ်ႇၵေႃႈ လႆႈလူႇၼမ်ႉဢွႆႈ ၸၢတ်ႈၼႆႉၵေႃႈ လႆႈမႃးၼင်ႈတြႃး ၶႂ်ႈလႆႈၸိူင်ႉႁိုဝ်ၵေႃႈ တေၵႂႃႇပၼ်မၼ်း ၵေႃႈတေၵႂႃႇၸွႆႈမၼ်းၼႃႇ။ ၶုၼ်သၢင်ၵေႃႈလူင်းမႃး ၶုၼ်သၢင်ၵေႃႈလူင်းမႃး ပေႃးလူင်းမႃး ၶုၼ်သၢင်ၵေႃႈမႃး ဢပုမ်ႇဢၼ်ၼႆႉၼႆႉ မၼ်းမိူၼ်ဢပုမ်ႇတႆးႁဝ်းဢိူဝ်ႈၼႃႇ မိူၼ်ဢပုမ်ႇတႆးႁဝ်းႁူဝ်ၼိုင်ႈ ဢၼ်တီႈလုင်းသြႃႇဢဝ်မႃးၶႆႈၼႄၼႆႉ ၵူၺ်းၵႃႈ မၼ်းမီးၼႂ်းပိုၼ်းၽြႃးပဵၼ်ၸဝ်ႈ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်ပုၼ်ႉၼႃႇ ၼႃႇ မီးၼႂ်းပိုၼ်းၽြႃးပဵၼ်ၸဝ်ႈၸွမ်း ဢၼ်တီႈဢဝ်မႃးၶႆႈမႃးလႄႈၼႆႉ ၶုၼ်သၢင်မႃးပၼ်ၼႆႉ ၶုၼ်သၢင်မႃးပၼ် ၵတ်ႉၵႃႈၶဵၼ်ၶႄႇ ဢၼ်ဢပုမ်ႇတႆးႁဝ်းၼၼ်ႉၼႃႇ ၵတ်ႉၵႃႈၶဵၼ်ၶႄႇ ဢပုမ်ႇတႆးႁဝ်း ၵတ်ႉၵႃႈၶဵၼ်ၶႄႇၼၼ်ႉၵေႃႈ မီးပဵၼ်တွၵ်ႇၼႆၶႃႈ ပဵၼ်တွၵ်ႇသၢၼ်ႁေၵေႃႈ ၶိုၼ်ႈၼင်ႈလႆႈၼႃႇ ၶိုၼ်ႈၼင်ႈလႆႈ ၸၼ်ၶိုၼ်ႈသဵၼ်ႈၼိုင်ႈ ၶိုၼ်ႈတိၵ်းတိၵ်းဢႃႉ ၸၼ်ထႅင်ႈသဵၼ်ႈၼႆႉ ၵႂႃႇတၢင်းၼႃႈတိၵ်းတိၵ်းၼႃႇ ၸၼ်ထႅင်ႈသဵၼ်ႈ ၵႂႃႇတၢင်းလင်တိၵ်းတိၵ်း ပေႃးၸၼ်ထႅင်ႈသဵၼ်ႈ ၶိုၼ်ႈလူင်းလွႆးလွႆး ၶိုၼ်ႈလူင်းထိုင်လိၼ်ၶိုၼ်း ၵတ်ႉၵႃႈၶဵၼ်ၶႄႇ ဢၼ်ၼႂ်းဢပုမ်ႇတႆးႁဝ်းၵေႃႈ မီးဢလွင်းပႃးၼိုင်ႈ လႆႈၶီႇၵတ်ႉၵႃႈၶဵၼ်ၶႄႇၼႃႇ။ ၵူၺ်းၵႃႈ ၼႂ်းဢပုမ်ႇတႆးၼၼ်ႉ ပေႃးထိုင်တီႈသုတ်းမၼ်းၼႆႉ ဢမ်ႇလၢတ်ႈဝႃႈ ၵတ်ႉၵႃႈၶဵၼ်ၶႄႇၼၼ်ႉ မၼ်းၵေႃႈတူၵ်းပႅတ်ႈၵႂႃႇလႄႈ။ ၼႂ်းပိုၼ်းဢၼ်ၸဝ်ႈ ဢၼ်ႁဝ်းတိုၵ်ႉၶႆႈၼႆႉသမ်ႉ မိူဝ်ႈၶုၼ်သၢင်မႃးပၼ်ၼၼ်ႉ ၶုၼ်သၢင်ဝႃႈ ၽႂ်ၶီႇၵေႃႈလႆႈ ၵူၼ်းၸၢႆးၵေႃႈလႆႈ ၶီႇၵေႃႈလႆႈ ၵူၺ်းၵႃႈ မႄႈယိင်းၼႆႉ ပေႃးမၼ်းမီးၼိုင်ႈၽူဝ် သွင်ၽူဝ် ၶီႇလႆႈယူႇ။ ပေႃးဝႃႈမႄႈယိင်းမီးသၢမ်ၽူဝ်ၼႆႉ ၶီႇဢမ်ႇလႆႈၼႃႇ ၶီႇဢမ်ႇလႆႈ။ ၶုၼ်သၢင်ဝႃႈဝႆႉၸိူင်ႉၼၼ်မၼ်းၼႃႇ။ ထႅင်ႈပွၵ်ႈၼိုင်ႈ မၼ်းၸဝ်ႈၵေႃႈလႄႇမိူင်းမိူင်းၼႆႉ ၵေႃႈလႄႇမိူင်းမိူင်း ၶီႇၵတ်ႉၵႃႈၶဵင်ႇၶဵင်ႇၵႂႃႇ ပိူၼ်ႈၵေႃႈၶီႇယူႇတႃႇသေႇ။ ထႅင်ႈပွၵ်ႈမၼ်းၸဝ်ႈသမ်ႉႁူႉ ၵႂႃႇတၢင်ႇၼႃႇ မေးၸဝ်ႈလိင်းႁၼုမၢၼ်ႇၼႆႉၼႃႇ မၼ်းမီးၽူဝ်မႃးလၢႆၵေႃႉၼႃႇ မီးသၢမ်ၵေႃႉ။ ပေႃးၼၢင်းၼၼ်ႉမႃးၶီႇၼႆၵေႃႈ ပေႃးၸဝ်ႈမႃးၸၼ်ၼႆၵေႃႈ မၼ်းၶိုၼ်ႈဢႃႇၼႃႇ ၸၼ်ၶိုၼ်ႈၵေႃႈဢမ်ႇလႆႈ ၸၼ်ၵႂႃႇၵေႃႈဢမ်ႇလႆႈ ဢဝ်ထၢတ်ႈမၼ်းသဵင်ႈပႅတ်ႈ ဢဝ်ထၢတ်ႈမၼ်းသဵင်ႈပႅတ်ႈ။ ၵမ်းၼႆႉ ၸဝ်ႈလွင်းၸင်ႇထၢမ်ဝႃႈ ၼႂ်းဢၼ်သူၼင်ႈၸိူဝ်းၼႆႉ မႄႈယိင်းသၢမ်ၽူဝ် မီးၽႂ်ၼႆႉ ၵတ်ႉၵႃႈၶဵၼ်ၶႄႁဝ်းၼႆႉ ပေႃးမႄႈယိင်းသၢမ်ၽူဝ်ၼင်ႈၼႆႉ တၶူဝ်းမူတ်းၵမ်းလဵဝ် မၼ်းၸႂ်ႈလႄႈဝႃႈ။ ၼၢင်းၼၼ်ႉၸင်ႇယုၵ်ႉမိုဝ်းၶိုၼ်ႈဝႃႈ မီးသၢမ်ၽူဝ် ၽၢၼ်ႇၵူၼ်းၸၢႆးမႃးသၢမ်ၵေႃႉၼႃႇ။ ပေႃးၸိူင်ႉၼၼ်ၵေႃႈ ၵတ်ႉၵႃႈၶဵၼ်ၶႄမၼ်းၵေႃႈ ဢမ်ႇၸႂ်ႈလႄႈ မၼ်းၵေႃႈလႆႈပႅတ်ႈၵၼ်ၼၼ်ႉၼႃႇ ဢမ်ႇၸႂ်ႈလႄႈ ဢမ်ႇၶီႇလႄႈၼႃႇ။ ၸင်ႇဝႃႈ ၼႂ်းဢပုမ်ႇၼႆႉ မၼ်းၸဝ်ႈလႆႈပႅတ်ႈၵတ်ႉၵႃႈၶဵၼ်ၶႄ လႄႈၵေႃႈ ၶိုၼ်းမႃးၼင်ႈတြႃးၶိုၼ်း။ ပေႃးမႃးၼင်ႈတြႃးၶိုၼ်းၼႃႇ ၸဝ်ႈႁဝ်းၼႆႉ ပဵၼ်တႆးၵေႃႉၵၼ်တင်းၽြႃးပဵၼ်ၸဝ်ႈႁဝ်းၼႃႇ။ ၽြႃးပဵၼ်ၸဝ်ႈပႃးတူဝ်လဵဝ်ၼႆႉ မိူဝ်ႈၶဝ်ၵိူတ်ႇမႃးပဵၼ်ၵူၼ်းဝၢဝ်ႇၼႆႉ ၶဝ်ပဵၼ်ဝၢဝ်ႇလွၼ်ႉႁၢႆးၸုပ်ႈလဵဝ်ၵၼ်။ ၵမ်းၼၼ်ႉ မၼ်းယုမ်ႇၽြႃးပဵၼ်ၸဝ်ႈ ယုမ်ႇတႄႉယုမ်ႇဝႃႈ ၼႂ်းၸႂ်မၼ်းၵေႃႈ တိုၼ်းသတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ၶိုၼ်းၵႂႃႇၼင်ႈတြႃး။ ပေႃးၶိုၼ်းၵႂႃႇၼင်ႈတြႃးယဝ်ႉၼႆ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ၵႂႃႇတေႃႇထၢၵ်ႈၶဝ်ႈထိုင်ၼင်ႈတြႃး ပဵၼ်ၽြႃးပဵၼ်ၸဝ်ႈ။ ပေႃးပဵၼ်ၽြႃးပဵၼ်ၸဝ်ႈ မၼ်းၸဝ်ႈၵေႃႈလႆႈၼင်ႈတြႃး ယဝ်ႉၵေႃႈလႆႈပဵၼ် ဢလွင်းမျၢတ်ႈၼႃႇ ဢလွင်းမျၢတ်ႈ ၵႂႃႇတၢင်းလႂ်ၵေႃႈ ဝိၼ်ဢဝ်လႄႈလႄႈ ဢမ်ႇလႆႈပႆလိၼ်ၼႃႇ ဝိၼ်ၵႂႃႇ။ ၵမ်းၼႆႉ ၸဝ်ႈႁဝ်းၼႆႉဝႃႈ မိူဝ်းဝႆႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈတီႈၶႃႈ ၶႃႈတေမႃးလူႇ ၶႃႈတေမႃးလူႇၵႃႇထႃႇ ၵႃႇထႃႇဢၼ်ၶႃႈမႃးလူႇၽြႃးပဵၼ်ၸဝ်ႈၼႆႉ ပေႃးဝႃႈ မုၼ်ၸၢင်း ဢၼ်ၵျၢင်ႉမႂ်ႇ ၵမ်မႂ်ႇ ယႃႇႁၢၼ်းမႂ်ႇ ၸိူဝ်းၼႆႉ ၵႂႃႇၵျၢင်ႉတြႃးၼႂ်းထိူၼ်ႇၼႆႉ ၵႆႉမီးၽဵတ်ႇမႃးလွၵ်ႇ မီးၽီမႃးလွၵ်ႇ။ ပေႃးလွတ်ႈၵႃႇထႃႇၼႆႉ ၽီဢမ်ႇလွၵ်ႇ ၽဵတ်ႇဢမ်ႇလွၵ်ႇၼႃႇ။ မႃးလူႇၽြႃးၸဝ်ႈ မႃးလူႇၽြႃးၸဝ်ႈၼႃႇ။ ၵေႃႈၼႆ မၼ်းၸဝ်ႈၼႆႉ မီးၸိူၵ်ႈဢၼ်ၼိုင်ႈၼႃႇ၊ ၸိူၵ်ႈ ဢၼ်ၵႂၢမ်းတႆးႁဝ်းဝႃႈ ၸီႉတၢင်းငဝ်ႈတၢႆ ၸီႉတၢင်းပၢႆလုၵ်ႉ။ ၶွၼ်ႉၸဝ်ႈၼႆႉ လီၵူဝ်ၼႃႇ ပဵၼ်ၶွၼ်ႉၸိူၵ်ႈ။ ပေႃးဝႃႈ ၽီႁၢႆႉတူဝ်လႂ် လၢတ်ႈဢမ်ႇထွမ်ႇၼႆ ပေႃးဢဝ်ၸိူၵ်ႈၽတ်ႉသႂ်ႇၼႆ ၽီတူဝ်ၼၼ်ႉၼႃႇ ႁၢႆလၢႆၶဝ်ႈၵႂႃႇၼႂ်းၸိူၵ်ႈၼၼ်ႉ ဢမ်ႇလႆႈၵိူတ်ႇထႅင်ႈႁေၸၢတ်ႈႁေပၢၼ် ပဵၼ်ၸိူၵ်ႈဝႆႉႁႂ်ႈၼၼ်ႉၼႃႇ ၼႃႇ ပဵၼ်ၸိူၵ်ႈဝႆႉႁႂ်ႈၼၼ်ႉ။ ၼႆႉ ၸဝ်ႈပႃးၼႆႉၼႆႉ မိူဝ်ႈလဵဝ်ၼႆႉ ၼင်ႇႁိုဝ်ပီႈၼွင်ႉတႆးႁဝ်း တေၸဵဝ်းပဵၼ်သထေးၼႃႇ ႁႂ်ႈပဵၼ်သထေး ႁႂ်ႈပဵၼ်ၵူၼ်းမီး ႁဝ်းဢဝ်မႃးၶႆႈၼႄၼႆႉ ပဵၼ်မႃးၼႂ်းပိုၼ်းၽြႃးပဵၼ်ၸဝ်ႈ မီးဢၼ်တႄႉၼႃႇ။ ပေႃးဢၢၼ်ႇၵႂၢမ်းပႃႇလိၼႆႉ ၸိုဝ်ႈဝႃႈ ၸဝ်ႈဝေႇသသုဝုၼ်ႇၼ ၼႃႇ၊ ၸဝ်ႈဝေႇသသုဝုၼ်ႇၼ။ ၸဝ်ႈဝေႇသသုဝုၼ်ႇၼၼႆႉ ပေႃးပိၼ်ႇၵႂၢမ်းတႆးႁဝ်းၼႆဝႃႈ ၸဝ်ႈဢၼ်လႆႈမၢၵ်ႈမီး လႆႈလီပဵင်းၸႂ်၊ ၸဝ်ႈမၢၵ်ႈမီး လႆႈလီပဵင်းၸႂ်၊ ၸဝ်ႈၽၢႆႇမၢၵ်ႈမီး လႆႈလီပဵင်းၸႂ်။ ၸဝ်ႈၼႆႉၼႆႉ ၼႂ်းမိူင်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇမိူင်းၼေႇပၢၼ်း မိူၼ်ၼင်ႇမိူင်းၵျႃႇပၢၼ်ႇ မိူၼ်ၼင်ႇမိူင်းဢိၼ်းတီးယႃး မိူၼ်ၼင်ႇမိူင်းတိပႅတ်ႉ မိူၼ်ၼင်ႇမိူင်းၶႄႇ ပိူၼ်ႈၵူဝ်းၵႆႇၵူႈမိူင်းၵူႈမိူင်းၼႃႇ ၸဝ်ႈပႃးၼႆႉၼႃႇ ပိူၼ်ႈၵူဝ်းၵႆႇၵူႈမိူင်း။ ၼႂ်းမိူင်းတႆးႁဝ်း ဢမ်ႇပႆႇမီး၊ ၼႂ်းမိူင်းတႆးႁဝ်း ဢမ်ႇပႆႇမီး။ ၼႂ်းမိူင်းထႆးၼႆႉၵေႃႈ မုၼ်ၸဝ်ႈလူင်ၶဝ် ႁဵတ်းလၢႆၵျွင်းၼႃႇၼႃႇ၊ မုၼ်ၸဝ်ႈလူင်ၶဝ် ႁဵတ်းဢွၵ်ႇမႃးလၢႆၵျွင်းၼႃႇ။ ဢၼ်ၼႆႉၼႆႉ ၼႂ်းမိူင်းၼေႇပၢၼ်ႇၼႆႉ นักท่องเที่ยว ၵူၼ်းလႄႇမိူင်း ၵူၼ်းလႄႇ လဵပ်ႈႁဵၼ်းမိူင်းၼႆႉ ၵူၼ်းမိူင်းထႆးၼႆႉ ၵႂႃႇဝႆႈၽြႃးပဵၼ်ၸဝ်ႈ တီႈမိူင်းၼၼ်ႉ ၸၵပျၢၼ်ႇၼႃႇ ၸၵပျၢၼ်ႇ ၸၵပျၢၼ်ႇ ၵူၼ်းဢၼ်ပိၼ်ႇၽႃႇသႃႇ ဢွၼ်ၵူၼ်းလႄႇၼႆႉ ပိူၼ်ႈဝႃႈ ၽႃးนักท่องเที่ยวလႄႇၼႆႉၼႃႇ ၵူၼ်းလႄႇ ပေႃးၵႂႃႇႁွတ်ႈမိူင်းၼၼ်ႉၵေႃႈ လႆႈၸၢင်ႈၵူၼ်းမိူင်းၼၼ်ႉ ဢွၼ်လႄႇ။ ပေႃးၵႂႃႇလႄႇၼႆ ၵူၼ်းဢၼ်ဢွၼ်လႄႇၼၼ်ႉ ၵႂႃႇၸီႉဝႃႈ ၼႄႈ ပေႃးသူၶႂ်ႈပဵၼ်သထေးၼႆ ဝႆႈၸဝ်ႈပႃးၼႆႉလႄႈ၊ ပေႃးဝႆႈၸဝ်ႈပႃးၼႆႉၼႆ ပဵၼ်သထေး ပဵၼ်သထေး ပိူၼ်ႈဝႃႈၸိူင်ႉၼၼ်။ ပေႃးဝႆႈၽြႃးပဵၼ်ၸဝ်ႈၼႆ ၶိုၼ်ႈႁွတ်ႈၼိပ်ႉပၢၼ်ႇ ၶျၢမ်းသႃႇၵတ်းယဵၼ် တၼ်ႇႁႃႇၵိလေႇသႃႇၵေႃႈ ဢမ်ႇမီး။ ၽြႃးပဵၼ်ၸဝ်ႈၼႆႉ ႁွတ်ႈတီႈ ဢမ်ႇလႆႈၵိူတ်ႇၼႃႇ ဢမ်ႇလႆႈတၢႆ ႁွတ်ႈၼိပ်ႉပၢၼ်ႇၶျၢမ်းသႃႇ။ ၼိပ်ႉပၢၼ်ႇၶျၢမ်းသႃႇဝႃႈၼၼ်ႉ မၼ်းဢမ်ႇမီးတၢင်းတုၵ်ႉၶသင်ယဝ်ႉၼႃႇၼေႃႈ။ ပေႃးၶႂ်ႈၵိၼ်ၵေႃႈ ၵိၼ်လူမ်း မိူၼ်လုင်းသြႃႇၶႆႈမိူဝ်ႈၵႆႈၼၼ်ႉၼႃႇ လူမ်းဢၢႆမၼ်းပေႃႇမႃးတၢင်းၵိၼ်ၵေႃႈ ဢိမ်ႇၵူႈမဵဝ်းၵူႈမဵဝ်းၼႃႇ။ ႁၢင်ႈလီဝႃႈ ႁၢင်ႈလီဢႃႇၼႃႇ မၼ်းႁၢင်ႈလီၽၢင်လီ လဝ်ႈတႃႇသေႇ ဢမ်ႇတၢႆပွၵ်ႈၼႃႇ။ ၸိူင်ႉၼၼ်ၼႃႇ ၼိပ်ႉပၢၼ်ႇၶျၢမ်းသႃႇ။ ၵူၺ်းၵႃႈ ၸဝ်ႈဢၼ်ၼႆႉသမ်ႉ ပေႃးၽႂ်ဝႆႈၼႆ လႆႈပဵၼ်သထေးၼႃႇ လႆႈပဵၼ်သထေး။ ၼႂ်းမိူင်းၵျႃႇပၢၼ်ႇၵေႃႈ ၸိူင်ႉၼၼ်ၼႃႇ။ ပေႃးၵူၼ်းမိူင်းထႆးၵႂႃႇလႄႇၼႃႇ ပေႃးၵူၼ်းမိူင်းထႆးၵႂႃႇလႄႇ ၵူၼ်းၸၵပျၢၼ်ႇ ပႃးၵႂႃႇဝႆႈဝႃႈ ၼႄႈ ၶုၼ်ၽီပႃးၼႆႉ ပေႃးသူဝႆႈၼႆ ပေႃးသူၶႂ်ႈပဵၼ်သထေးၼႆ ဝႆႈၵႃႈၼႆႉလႄႈ ယွၼ်းတီႈၼႆႈလႄႈ။ ၵမ်းၼႆႉ ၵူၼ်းပီႈၼွင်ႉထႆးၼႆႉ ၸိူဝ်းပိူၼ်ႈပဵၼ်သထေးၼၼ်ႉ ပိူၼ်ႈလႄႇမိူင်းၼႃႇ မႃးမိူင်းၶႄႇထႅင်ႈၼႃႇ မႃးမိူင်းၶႄႇ ၸုမ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼၼ်ႉ ပႃးဢဝ်ၵူၼ်းလႄႇမိူင်း ၵူၼ်းလႄႇမိူင်းၼႆႉ ၵူၼ်းလႄႇမိူင်းၼႆႉ လႄႇမိူင်းၼၼ်ႉၼႃႇၼႃႇ ၶီႇၶိူင်ႈမိၼ်ႁေ လႄႇမိူင်းၼႃႇ။ ပေႃးပႃးၵႂႃႇလႄႇၼႆ ၵူၼ်းပိၼ်ႇၵႂၢမ်းပၼ်ၼၼ်ႉၼႃႇ ပႃးၵႂႃႇဝႆႈဝႃႈ ၼႆႉ ပေႃးၶႂ်ႈပဵၼ်သထေးၼႆ သူဝႆႈၸဝ်ႈပႃးၼႆႉၼႃႇ ဝေႇသသုဝုၼ်ႇၼၼႆႉ မီးၵူႈမိူင်းၼႃႇ မိူင်းပိူၼ်ႈၼႆႉ။ တႄႉလႄႈ မိူင်းထႆးၼႆႉ တေႃႈလဵဝ်ၼႆႉ ႁဵတ်းၼမ်ၼႃႇၶႃႈ။ မိူင်းထႆးတေႃႈလဵဝ် မုၼ်ၸဝ်ႈလူင် မုၼ်ၸဝ်ႈလူင် ဢၼ်လင်လင်ၼႆႉ ပိူၼ်ႈၶိုၼ်းတူၺ်းၼႂ်း ဢၼ်လိၵ်ႈပိတၵၢတ်ႈသၢမ်ၵွင်ၼႆႉၼႃႇ လိၵ်ႈပိတၵၢတ်ႈသၢမ်ၵွင်ၼႆႉ မၼ်းဢွၵ်ႇသဵင်ထႆးၼႆႉ မိူဝ်ႈလဵဝ်ၼႆႉ ၵႂၢမ်းပႃႇလိ ဝေႇသသုဝုၼ်ႇၼၼႆႉၼႃႇ မၼ်းဢွၵ်ႇသဵင်ထႆး ဢွၵ်ႇတင်းၵူၼ်းထႆးၼႆႉဢၢၼ်ႇၼႃႇ ၶဝ်ၸဝ်ႈဢၢၼ်ႇဝႃႈ ၸဝ်ႈဝဵတ်ႉသုဝၼ်းၼႃႇ ၸဝ်ႈဝဵတ်ႉသုဝၼ်းၼႃႇ ၵႂၢမ်းထႆးၼႃႇ ၸဝ်ႈဝဵတ်ႉသုဝၼ်း ၼႆႉ ပဵၼ်သထေး ပေႃးလႆႈဝႆႈၼႆ ပဵၼ်သထေး ပေႃးၵႂႃႇယွၼ်းသူးတီႈၸဝ်ႈၼႆႉၼႆႉ ယွၼ်းႁႂ်ႈပဵၼ်သထေးမဵဝ်းလဵဝ်ၵူၺ်းၼႃႇ ပဵၼ်သထေး လႆႈပဵၼ်သထေး လႆႈပဵၼ်ၵူၼ်းမီးၼႃႇ။ ၼႆႉ မိူဝ်ႈလဵဝ်ၼႆႉၵေႃႈ ပေႃးၽႂ်ၶႂ်ႈလႆႈၼႆၵေႃႈ သင်ဝႃႈၽႂ်လူဝ်ႇၼႆၵေႃႈ သင်ႇမႃးလုင်းသြႃႇၼႃႇ။ ပေႃးဝႃႈၶႂ်ႈလႆႈဢၼ်ပဵၼ်လိၵ်ႈတႆးၼႆၵေႃႈ တေပိၼ်ႇပဵၼ်လိၵ်ႈတႆးႁေ လူႇပၼ် ၶိုၼ်းသူင်ႇပၼ်သူ။ ပေႃးၶႂ်ႈလႆႈႁၢင်ႈမၼ်းၼႆၵေႃႈ တေသူင်ႇပၼ်တၢင်းပၢႆသၼီးၼႃႇ လုင်းသြႃႇမီးဝႆႉၼႃႇ။ ႁၢင်ႈၶုၼ်ၽီဢၼ်ဝႃႈ ဝႆႈဢဝ်ပဵၼ်သထေးၼႆႉ ၼႆႉပဵၼ်လွင်ႈၼိုင်ႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ လွင်ႈထီႉသွင် ဢၼ်ၼႆႉ ၽူႈယႂ်ႇၵူၼ်းလူင်ႁဝ်း ၸဝ်ႈသထေးတႆးႁဝ်း မိူဝ်ႈလဵဝ်ၼႆႉ ၸဝ်ႈသထေးၵေႃႉၼႆႉ ယင်းတိုၵ်ႉမီးမိူင်းၵူၼ်းၼေႃႈၼႃႇ။ ၶႃႈၵေႃႈဢမ်ႇလၢတ်ႈၸိုဝ်ႈဢႃႉၼႃႇ ၵွပ်ႈပိူဝ်ႈ ဢမ်ႇလႆႈဢၶႂၢင်ႉၸဝ်ႈပိူၼ်ႈ ဢမ်ႇလႆႈယွၼ်းဢၶႂၢင်ႉၸဝ်ႈပိူၼ်ႈၼႃႇ ၶႃႈဢမ်ႇလၢတ်ႈၸိုဝ်ႈၸဝ်ႈ။ ၵူၺ်းၵႃႈ သူယုမ်ႇဝႃႈ မၼ်းမီးတႄႉၼႃႇ ၸဝ်ႈပႃးတႄႉမီးတႄႉ ပဵၼ်ၵူၼ်းႁိူၼ်းၼႃႇ တႄႇဝႃႈပဵၼ်ၵူၼ်းမီးၵႄႈ တႆးႁဝ်းၼႆႉၼႃႇ ပဵၼ်သထေးၼႃႇ။ ႁၢင်ႈၵေႃႈႁၢင်ႈလီ ၸႂ်ၵေႃႈၸႂ်လီ ပဵၼ်သထေး။ ၸဝ်ႈပၢၼ်ၼႆႉဝႃႈ ပေႃးၶႂ်ႈပဵၼ်ၵူၼ်းမီးၼႆႉ ပေႃးၶႂ်ႈပဵၼ်သထေးၼႆႉ ပေႃးလိူၼ်မူၼ်းၼႃႇ လိူၼ်မူၼ်း လိူၼ်သၢမ်မူၼ်း လိူၼ်သၢမ်မူၼ်း ၵၼ်တေႃႇၶႃႈ လိူၼ်သၢမ်မူၼ်းၼႃႇ လိူၼ်သီႇမူၼ်း လိူၼ်ႁႃႈမူၼ်း လိူၼ်ႁူၵ်းမူၼ်း လိူၼ်ၸဵတ်းမူၼ်း လိူၼ်ပႅတ်ႇမူၼ်းၼႃႇ လိူၼ်ၵဝ်ႈမူၼ်း လိူၼ် 10 မူၼ်း တင်ႈဢဝ်လိူၼ်သၢမ်မူၼ်းၼႆႉၼႃႇ ဝၼ်းလိူၼ်သၢမ်မူၼ်းၼႆႉ ႁႂ်ႈသိုဝ်ႉမၢၵ်ႇမႆႉ မၢၵ်ႇမႆႉႁၢင်ႈလီ ႁၢင်ႈလီ မၢၵ်ႇမႆႉဢီႈသင်ၵေႃႈလႆႈ ႁႂ်ႈသိုဝ်ႉမၢၵ်ႇမႆႉ မၢၵ်ႇၵႅမ်ၶွင်ၵေႃႈလႆႈ မၢၵ်ႇဝၢၼ်ၵေႃႈလႆႈ မၢၵ်ႇၸွၵ်းၵေႃႈလႆႈၼႃႇ မၢၵ်ႇၵေႃႈၵေႃႈလႆႈ မၢၵ်ႇဢူဝ်းၵေႃႈလႆႈ ၵူၺ်ႈၵေႃႈလႆႈ သိုဝ်ႉဢၼ်ႁၢင်ႈလီ ႁၢင်ႈလီႁေ မိူဝ်းလူႇၵျွင်းၵၢင်ၼႂ်ၸဝ်ႉၸဝ်ႉၼႃႇ ၼိုင်ႈၸဝ်ႉၼိုင်ႈလီၼႃႇ မိူဝ်းၸဝ်ႉၸဝ်ႉ ဢဝ်မိူဝ်းလူႇၵျွင်း။ မၢၵ်ႇမႆႉၼႆႉ ပေႃးလႆႈလူႇ ဝၼ်းလိူၼ်မူၼ်းၼႃႇ ၼႂ်းလိူၼ်သၢမ်မူၼ်း လိူၼ်သီႇမူၼ်း လိူၼ်ႁႃႈမူၼ်း လိူၼ်ႁူၵ်းမူၼ်း လိူၼ်ၸဵတ်းမူၼ်း လိူၼ်ပႅတ်ႇမူၼ်း လိူၼ်ၵဝ်ႈမူၼ်း လိူၼ် 10 မူၼ်း ပေႃးသူလႆႈလူႇ တဵမ်ပႅတ်ႇပွၵ်ႈၼႆႉၼႃႇ တဵမ်ပႅတ်ႇပွၵ်ႈၼႆႉၼႃႇ ပႅတ်ႇမူၼ်းၼႆႉၼႃႇ ၼႆႉၵေႃႈပဵၼ်သထေးၶႃႈ။ ဢၼ်ၼႆႉၼႆႉ မၼ်းၸဝ်ႈဝႃႈ ၵူၼ်းထဝ်ႈသင်ႇမၼ်းမႃးၼႃႇ ၵူၼ်းထဝ်ႈၵူႈပွၵ်ႈလၢတ်ႈမၼ်းဝႃႈ ထုင်းၸၢမ်ႇတႆးၵူႈပွၵ်ႈ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈပဵၼ်ၵူၼ်းမီး။ ပေႃးထိုင်လိူၼ်မူၼ်းၼႆႉၼႃႇ ႁႂ်ႈသိုဝ်ႉမၢၵ်ႇမႆႉႁၢင်ႈလီ ႁၢင်ႈလီ လုၵ်ႈလဵဝ်ၵေႃႈလႆႈ သွင်လုၵ်ႈ သၢမ်လုၵ်ႈၵေႃႈလႆႈ ႁဝ်းမီးငိုၼ်းၼမ်ၵေႃႈသိုဝ်ႉၼမ် မီးငိုၼ်းၵႄႇၵေႃႈသိုဝ်ႉၵႄႇ ၵူၺ်းၵႃႈလိူၵ်ႈဢၼ်ႁၢင်ႈလီ ႁၢင်ႈလီ ဢဝ်မိူဝ်းလူႇၵျွင်းၼႃႇ လိူမ်ႈတင်ႈတႄႇလိူၼ်သၢမ်မူၼ်းၼႃႇ တွင်းဝႆႉၵူႈၵေႃႉ လိူၼ်သၢမ်မူၼ်းၼႃႇ ႁႂ်ႈတႄႇဢဝ်လိူၼ်သၢမ်ၼႆႉၵႃႈ လိူၼ်သၢမ်မူၼ်း လိူၼ်သီႇမူၼ်း လိူၼ်ႁႃႈမူၼ်း လိူၼ်ႁူၵ်းမူၼ်း လိူၼ်ၸဵတ်းမူၼ်း လိူၼ်ပႅတ်ႇမူၼ်း လိူၼ်ၵဝ်ႈမူၼ်း လိူၼ် 10 မူၼ်း ႁႂ်ႈလူႇပႅတ်ႇပွၵ်ႈ ႁႂ်ႈပဵၼ်လိူၼ်မူၼ်း လိူၼ်မူၼ်း လူႇၸဝ်ႉၸဝ်ႉၼႃႇ လူႇၸဝ်ႉၸဝ်ႉ ၼိုင်ႈၸဝ်ႉၼိုင်ႈလီဢႃႈ ပေႃးၸဝ်ႉၵႃႈလီၵၼ်ၼၼ်ႉၼႃႇ ဢၼ်ၼႆႉပဵၼ်သထေးၵမ်းလဵဝ်ၼႆဝႃႈ။ ဢၼ်ၼႆႉၵေႃႈ ၵေႃႉၼႆႉတူဝ်လဵဝ်ၼႆႉပဵၼ်သထေး ၼႂ်းတႆးႁဝ်းၼႆႉ ပဵၼ်သထေးလူင် ၵေႃႉၼႆႉ ငိုၼ်းၼမ်ၸႃႉၼႃႇ ငိုၼ်းၼမ်ထူၼ်ႈၼႃႇ ၶဝ်ၶၢမ်ႇလၢတ်ႈ မီးၵႃႈတႄႉ တႄႉၵွင်ၼမ်ၼႃႇၼေႃႈ။ တႆးႁဝ်းဢၼ်ပဵၼ်သထေးၼႆႉ ၸဝ်ႈပၢၼ်ၼႆႉ ၵွပ်ႈပိူဝ်ႈ ၼႂ်းၸၢတ်ႈပၢၼ်မၼ်းၼႆႉ မၼ်းၵေႃႈႁဵတ်းၸိူင်ႉၼႆမႃးၶႃႈ။ လႆႈႁူပ်ႉၵၼ်တင်းလုင်းသြႃႇ လႆႈဢုပ်ႇၵၼ် မၼ်းၵေႃႈလၢတ်ႈၼႄ ၼႂ်းၸႂ်မၼ်းဝႃႈ ၶႃႈလႆႈယိၼ်းၵူၼ်းထဝ်ႈသင်ႇမႃး ၶႃႈႁဵတ်းၸိူင်ႉၼႆလႄႈ ၶႃႈႁဵတ်းၸိူင်ႉၼႆလႄႈ ပဵၼ်သထေး ၶႃႈပဵၼ်သထေးၼႆႉ ၶႃႈႁဵတ်းၸိူင်ႉၼႆမႃး မၼ်းၵေႃႈလၢတ်ႈၸိူင်ႉၼၼ်။ ဢၼ်ၼႆႉၵေႃႈ ၵႂၢမ်းသထေးတႆးႁဝ်းၼႃႇ ၶႃႈဢဝ်ၶိုၼ်းမႃးလၢတ်ႈၼႄသူၸဝ်ႈ။ သထေးၵေႃႉၼႆႉ ပေႃးမိူင်းတႆးလွတ်ႈလႅဝ်းၵွၼ်းၶေႃၼႆ သူတေႁူႉဝႃႈပဵၼ်ၽႂ် ဝႃႈမၼ်းမၢၵ်ႈမီးမွၵ်ႈၵႃႈႁိုဝ်ၼေႃႈ မၼ်းမီးတႄႉမီးဝႃႈ တႄႉၵေႃႈ ပေႃးလဵဝ်ၼႆႉ ပိူၼ်ႈၶႂ်ႈပၼ်ႁႂ်ႈဢွၵ်ႇလင်ၵမ်းလဵဝ်ၼႃႇ ပႆႇထိုင်ၶိင်ႇ ပႆႇထိုင်ၶိင်ႇ ပႆႇထိုင်ၶိင်ႇလၢတ်ႈ ၼႆႉၼႃႇ။ ၶေႃႈထီႉသွင် ၶေႃႈထီႉသၢမ်သမ်ႉ ၼႂ်းဝၼ်းလိူၼ်သၢမ်မူၼ်းၼႃႇ ဝၼ်းလိူၼ်သၢမ်မူၼ်းၼႆႉ ၵူႈၵေႃႉ ၵူႈၵေႃႉ ပေႃးၽႂ်ၶႂ်ႈပဵၼ်သထေး ဝၼ်းလိူၼ်သၢမ်မူၼ်းၼႃႇ ၵၢင်ၼႂ်ၸဝ်ႉၸဝ်ႉၼႆႉ ႁႂ်ႈလုၵ်ႉလွင်းသွမ်းၼႃႇ လုၵ်ႉလွင်းသွမ်း လွင်းသွမ်းရႁၢၼ်းသင်ႇၶႃႇၸဝ်ႈသၢင်ႇ မီးသင်ၵေႃႈလႆႈ ဢဝ် ႁႂ်ႈလႆႈလူႇ ႁႂ်ႈလႆႈတၢၼ်းၼႃႇ ႁႂ်ႈလႆႈလူႇလႆႈတၢၼ်း ဝၼ်းလိူၼ်သၢမ်မူၼ်း။ လိူၼ်သၢမ်မူၼ်းၼႆႉ ၼႂ်းသိုၵ်းပိုၼ်း ပိူၼ်ႈဝႃႈ ၸဝ်ႈဢုပၵုတ်ႈၼႆႉ မႃးၶျွတ်ႈၵူၼ်းဝႃႈ ပေႃးၽႂ်လႆႈလွင်းမႅၼ်ႈၸဝ်ႈဢုပၵုတ်ႈၵေႃႈ ပဵၼ်သထေးၵမ်းလဵဝ်ဢႃႈ ၸၢတ်ႈၼႆႉ ပဵၼ်သထေးၸၢတ်ႈၼႆႉၵမ်းလဵဝ်ဢႃႈ လႆႈလွင်းသွမ်းပွၵ်ႈလဵဝ်ၵူၺ်း ပဵၼ်သထေးၵမ်းလဵဝ်ၼႃႇ။ လိူၼ်သၢမ်မူၼ်းၼႃႇ ဢၼ်တေထိုင်ၼႆႉ ဝၼ်းထီႉ 31 ၼႆႉ ထိုင်ဢႃႈ လိူၼ်သၢမ်မူၼ်း။ ပေႃးၽႂ်လႆႈလွင်းသွမ်းလွင်းပၢၼ်း ၼႂ်းဝၼ်းလိူၼ်သၢမ်မူၼ်းၼၼ်ႉၵေႃႈ ပဵၼ်သထေးၵမ်းလဵဝ်ၼႃႇ။ ၸဝ်ႈဢုပၵုတ်ႈၼႆႉ တၢႆႁႃႉ တၢႆသေပွၵ်ႈ။ ၵျွင်းၸဝ်ႈၼႆႉ မီးၼႂ်းမိူင်းၼၵႃးပုၼ်ႉ ၵျွင်းတွင်း ၵျွင်းၶမ်း ၵျွင်းၵႅဝ်ႈ ၵျွင်းသႅင် မီးသီႇၵျွင်း မီးသီႇၵျွင်းၼႃႇ ၼၵႃးၶဝ်ႁဵတ်းတူႇ။ ၸဝ်ႈဢုပၵုတ်ႈၼႆႉ ၼင်ႈတြႃးၼႃႇ ၼင်ႈၼႂ်းၵျွင်းၵႅဝ်ႈ ၵျွင်းမၢၼ်ႇ ၵျွင်းသႅင် ၵျွင်းၶမ်း ၵျွင်းတွင်း ယူႇမိူင်းၼၵႃးၼႆႉ။ ပေႃးမၼ်းၸဝ်ႈလူဝ်ႇသုင်းသွမ်းၼႆၵေႃႈ မၼ်းၸဝ်ႈသုင်းတင်းလူမ်းၵႄႈ သုင်းတင်းလူမ်းၵႄႈ လူမ်းၶဝ်ႈၵႂႃႇၼႂ်းတွင်ႉႁႂ်ႈၵေႃႈဢိမ်ႇ။ မၼ်းၸဝ်ႈယူႇလႆႈႁဵတ်းၼၼ်ၼႃႇ ယူႇလႆႈ ဢမ်ႇတၢႆႁႂ်ႈပွၵ်ႈ ၸဝ်ႈဢုပၵုတ်ႈၼႆႉ။ ၵူၼ်းမိူင်းတႆးႁဝ်းၼႃႇ ၵူၼ်းမိူင်းတႆးႁဝ်း ၵူၼ်းတီႈပၢင်လူင်ၼႆႉ ၶဝ်လၢတ်ႈဝႃႈ ပေႃးၵၢင်ၼႂ်ၸဝ်ႉၸဝ်ႉၼႆႉ လုၵ်ႉလွင်းသွမ်း လိူၼ်သၢမ်မူၼ်းၼႆႉ မၢင်ပွၵ်ႈၼႆႉ ႁၼ်ၸဝ်ႈသၢင်ႇဢွၼ်ႇ ပႃးလဵၵ်ႉလဵၵ်ႉ ဢႃႇယု 7 ၶူပ်ႇ ၸဝ်ႈသၢင်ႇဢွၼ်ႇ ဢသၢၵ်ႈ 7 ၶူပ်ႇ မႃးတုင်းသွမ်း။ ပေႃးၵူၼ်းထဝ်ႈတၵ်းၶဝ်ႈသႂ်ႇသပိတ်ႈယဝ်ႉ သႃႇထုၼႆႉ ပေႃးၵူမ်ႈလူင်းသႃႇထု ပေႃးဝၢႆႇတူၺ်းသမ်ႉ ပေႃးႁႃလၢႆၵႂႃႇပႅတ်ႈဢႃႈ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၺႃးၸဝ်ႈဢုပၵုတ်ႈဢၼ်ၼၼ်ႉ။ ၵူၼ်းၵေႃႉၼၼ်ႉၼႆႉ ပဵၼ်သထေးတင်းၸၢတ်ႈဢႃႈ ပဵၼ်သထေးၵမ်းလဵဝ်ဢႃႈၼႃႇ။ မၢင်ပွၵ်ႈၵေႃႈ လွင်းသွမ်းၸဝ်ႉၸဝ်ႉ ႁၼ်မုၼ်ၸဝ်ႈမုၼ်ၸၢင်းပႆမႃးၼႃႇ လႆႈလွင်းသွမ်းဢႃႈ။ မၢင်ပွၵ်ႈၵေႃႈထဝ်ႈထဝ်ႈ မၢင်ပွၵ်ႈၵေႃႈၼုမ်ႇၼုမ်ႇ မၢင်ပွၵ်ႈၵေႃႈပဵၼ်ၸဝ်ႈသၢင်ႇဢွၼ်ႇ။ ပေႃးႁဝ်းလႆႈလွင်းသွမ်းမႃးၼႆႉ ပေႃးႁဝ်းသႃႇထုၼႆႉ ပေႃးႁဝ်းၵူမ်ႈလူင်းသႃႇထု ပေႃးႁဝ်းယုၵ်ႉၼႃႈၶိုၼ်ႈ ႁၢႆလၢႆၵႂႃႇ ၼၼ်ႉၼႃႇ ပိူၼ်ႈဝႃႈ ၺႃးၸဝ်ႈဢုပၵုတ်ႈဢႃႈ ၼၼ်ႉၼႃႇ ပဵၼ်သထေးၵမ်းလဵဝ်ၼၼ်ႉၼႃႇ။ ဢၼ်ၼႆႉၼႆႉ 1 ပီမီးၼိုင်ႈပွၵ်ႈ 1 ပီမီးၼိုင်ႈပွၵ်ႈ 1 ပီမီးၼိုင်ႈပွၵ်ႈ ဝၼ်းလိူၼ်သၢမ်မူၼ်းၼၼ်ႉၼႃႇ လုၵ်ႉလွင်းသွမ်း လႆႈပဵၼ်သထေးၵမ်းလဵဝ်။ ထႅင်ႈမဵဝ်းႁႃႉ ဝၼ်းလိူၼ်သၢမ်မူၼ်းၼႆႉ ႁႂ်ႈဢဝ်ငိုၼ်း ဝၢင်း ငိုၼ်းဢၼ်ပဵၼ်ဝၢင်း 100 ၵေႃႈလႆႈ ဝၢင်း 500 ၵေႃႈလႆႈ ဢဝ်သႂ်ႇၼႂ်းၵပဝ်ႇၼၼ်ႉၼႃႇ။ ဝၼ်းလိူၼ်သၢမ်မူၼ်းၼႆႉ သႂ်ႇၸဝ်ႉၸဝ်ႉၼႃႇ သႂ်ႇၸဝ်ႉၸဝ်ႉၼႃႇ ဢဝ်ငိုၼ်းသႂ်ႇၼႂ်းၵပဝ်ႇ လႄႈၵေႃႈ ပိၵ်ႉၸိပ်ႉဝႆႉၼႃႇ ဝႆႉပဵၼ်ငိုၼ်းၶႂၼ်ထူင် သႂ်ႇၵူႈၵေႃႉၼႃႇ။ ပီဢၼ်ႁဝ်းဢဝ်ငိုၼ်းသႂ်ႇၼၼ်ႉၼႃႇ ပီၼႆႉမီးငိုၼ်းၼမ်လိူဝ်ပိူၼ်ႈၼႃႇ ၼႂ်းၵပဝ်ႇႁဝ်းၼႆႉ ငိုၼ်းၶဝ်ႈတႃႇသေႇ ငိုၼ်းၶၢတ်ႇၼႃႇ။ ဢၼ်ၼႆႉထုင်းၸမ် ပီႈၼွင်ႉၶႄႇၶဝ်ၼႃႇ ၶႄႇၶဝ်ႁဵတ်းၸိူင်ႉၼၼ်။ ပေႃးဝၼ်းလိူၼ်သၢမ်မူၼ်း ၵၢင်ၼႂ်ၸဝ်ႉၸဝ်ႉၼႃႇ ႁႂ်ႈဢဝ်ငိုၼ်းသႂ်ႇ ၼႂ်းၵပဝ်ႇ ၼႂ်းထူင်ငိုၼ်းႁဝ်းၼၼ်ႉၼႃႇ ဢဝ်ငိုၼ်း 100 ၵေႃႈလႆႈ 500 ၵေႃႈလႆႈ 1000 ၵေႃႈလႆႈ သႂ်ႇဝႆႉ။ ပေႃးသႂ်ႇယဝ်ႉ ယႃႇပေၸၢႆႇ ဝႃႈဢၼ်ၼႆႉပဵၼ်ငိုၼ်းၶၼ်ထူင် ၼႆႉၼႃႇ ငိုၼ်းၶၼ်ထူင် သႂ်ႇဝၼ်းလိူၼ်သၢမ်မူၼ်း သႂ်ႇၸဝ်ႉၸဝ်ႉၼႃႇ။ ဢၼ်ၼႆႉၵေႃႈ လႆႈမီးငိုၼ်းၼမ်ၼႃႇ ငိုၼ်းၼမ် လၢႆးႁႂ်ႈတႆးႁဝ်းမီးငိုၼ်းၼမ် ႁႂ်ႈတႆးႁဝ်းပဵၼ်သထေးၼႃႇ ႁႂ်ႈတႆးႁဝ်းပဵၼ်သထေး။ လႄႈၵေႃႈ ၶိုၼ်းလၢတ်ႈ ၶိုၼ်းၸဝ်ႈဢၼ်မိူဝ်ႈၵႆႈဝႃႈ ၸဝ်ႈဝေႇသသုဝုၼ်ႇၼၼႆႉ ၸၢတ်ႈပၢၼ်ႁဝ်းၶႃႈၼႆႉၵေႃႈ မၼ်းၸဝ်ႈတိုၵ်ႉမီးမိူင်းၵူၼ်း ဢမ်ႇတၢႆ။ ပေႃးဝႃႈမိူဝ်ႈၶုၼ်သၢင်မႃးႁူပ်ႉမၼ်းၸဝ်ႈၼၼ်ႉ မၼ်းလႆႈယွၼ်းသူးတီႈၶုၼ်သၢင်ဝႃႈ ၶုၼ်သၢင်ထၢမ်ဝႃႈ ၶႂ်ႈလႆႈသင် ယွၼ်းႁဝ်းလႄႈ ႁဝ်းတေပၼ်ဢိူဝ်ႈ။ မၼ်းလၢတ်ႈဝႃႈ ၶႃႈတေယွၼ်း ဢမ်ႇထဝ်ႈဢမ်ႇတၢႆသေပွၵ်ႈ မၼ်းယွၼ်းဝႆႉၸိူင်ႉၼၼ်။ ၵမ်းၼႆႉ ၶုၼ်သၢင်ဝႃႈ ဢိူဝ်ႈ လႆႈႁပ်ႉၽွၼ်း ဢမ်ႇထဝ်ႈဢမ်ႇတၢႆသေပွၵ်ႈ ယဝ်ႉၼႃႇ။ ပေႃးၶုၼ်သၢင်ပၼ်မၼ်းၼၼ်ႉၵေႃႈ ၸဝ်ႈပႃႈၼႆႉၵေႃႈ ပႂ်ႉၸွႆႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ၵေႃႈ ပႂ်ႉၸွႆႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းမႃး တေႃႇထိုင်ဝၼ်းတေႃႈလဵဝ် တေႃႈလဵဝ်ၵေႃႈဢမ်ႇတၢႆၶႃႈ။ တေႃႈလဵဝ်ၵေႃႈမီး ပေႃးဝႃႈဝႆႈၼႆႉ ၵႂၢမ်းဝႆႈမၼ်းမီးၶႃႈ။ ပေႃးဝႆႈၼႆႉၵေႃႈ လွတ်ႈၼမေႃးတသ်သ သၢမ်ၵမ်းၼႃႇ။ ပေႃးလွတ်ႈၼမေႃးတသ်သ သၢမ်ၵမ်းမႃးၵေႃႈ လွတ်ႈၶႃႇထႃႇ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိ သေႃး ၽၵဝႃႇ ယမရႃႇၸၼေႃး ထဝေႇသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး။ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ၼမေႃး ပုတ်ႉထႃႇယ ဝႃႈၵဝ်ႈၵမ်း ၵႃႈၼႆႉၵူၺ်း။ ဢၼ်ၼႆႉ တႃႇပဵၼ်သထေးၼႃႇ တႃႇတေပဵၼ်သထေး တႃႇတေမီးငိုၼ်းမီးၶမ်းၼမ်ၼႃႇ ဝႆႈၸဝ်ႈပႃးၼႆႉ လႄႈၵေႃႈ ၵူဝ်းၵႂၢႆႇၸဝ်ႈပႃးၼႆႉ လၢႆးၵူဝ်းၵႂၢႆႇၸဝ်ႈၵေႃႈ ဢမ်ႇယၢပ်ႇၶႃႈၼႃႇ။ ပေႃးဝၼ်းသိၼ် ယႃႇပေလိုမ်းဝႆႈၼႃႇ ဝၼ်းသိၼ် ဝၼ်းလိူၼ်မူၼ်း ဝၼ်းလိူၼ်လပ်း ဝၼ်းပႅတ်ႇၶမ်ႈၼႃႇ ယႃႇပေလိုမ်းဝႆႈ လူဝ်ႇဝႆႈၸဝ်ႈၼႃႇ။ ပေႃးၶႂ်ႈပဵၼ်သထေးၼႆႉ ဝႆႈၸဝ်ႈပႃးၼႆႉၼႃႇ။ ၼႂ်းပိုၼ်းၽြႃးပဵၼ်ၸဝ်ႈၼႆႉ ၸဝ်ႈသီႇဝလီႇ ဢၼ်ၼႆႉလၢပ်ႈလီၼႃႇ၊ သီႇဝလီႇၼႆႉလၢပ်ႈလီ၊ ၸဝ်ႈသီႇဝလီႇလၢပ်ႈလီ၊ ၸဝ်ႈဢုပၵုတ်ႈ ပေႉပိူၼ်ႈၵူႈမဵဝ်းၼႃႇ၊ ပေႉၽေးၵူႈမဵဝ်းၼႃႇ၊ ၸဝ်ႈဢုပၵုတ်ႈၼႆႉၼႃႇ ပေႉၽေးၵူႈမဵဝ်း၊ ပေႉၽေးယၢၼ်ႇသူႇၵူႈမဵဝ်း၊ ပေႉၽေးၶဵၼ်ၵူႈမဵဝ်း။ ပေႃးၵူဝ်းၵႂၢႆႇၸဝ်ႈဢုပၵုတ်ႈ လႆႈလွတ်ႈၽေးၵူႈမဵဝ်း။ ပေႃးဝႆႈၸဝ်ႈသီႇဝလီႇၼႆႉ လၢပ်ႈလီလိူဝ်ပိူၼ်ႈၼႃႇ။ ၸဝ်ႈသီႇဝလီႇလၢပ်ႈလီ၊ ၸဝ်ႈသင်ႇၵဵတ်ႈၸေး ဢၼ်ၼႆႉၵေႃႈ သထေးၼႃႇ၊ သထေးတေႃႇၸူဝ်ႈ။ သင်ႇၵဵတ်ႈၸေးၼႆႉၵေႃႈ ဢၼ်ပီးပီးၶၢဝ်ၶၢဝ်ၼႃႇ ၽြႃးပီး ဢမ်ႇၸႂ်ႈ ၸဝ်ႈပီးပီးၼၼ်ႉၼႃႇၼေႃႈ။ ယဝ်ႉၵေႃႈ ၸဝ်ႈဢုပၵုတ်ႈၼႆႉၵေႃႈ ဢၼ်တီႈဢဝ်မိုဝ်းသႂ်ႇသပိတ်ႈႁေၵေႃႈ ယိပ်းၵမ်းၶဝ်ႈႁေ မၢင်ပွၵ်ႈၵေႃႈ ဢဝ်ၵမ်းၶဝ်ႈသႂ်ႇတီႈသူပ်းႁေ ဝၢႆႇတူၺ်းတႃဝၼ်းၼႃႇ ၼၼ်ႉၼႃႇ ပဵၼ်ၸဝ်ႈဢုပၵုတ်ႈ။ ပေႃးၼႂ်းမိူင်းႁဝ်းၶႃႈၼႆႉ ပိူၼ်ႈဝႃႈ သၢမ်သၢင်ႇ၊ သၢင်ႇဢုပၵုတ်ႈၼႃႇ၊ သၢင်ႇၵဵတ်ႈၸေး၊ သၢင်ႇသီႇဝလီႇၼႃႇ။ ပေႃးမီးသၢမ်သၢင်ႇၼႆႉ တေႃႇၸူဝ်ႈဢသၢၵ်ႈ တေဢမ်ႇၽၢၼ်ၼႃႇ ဝႃႈၸိူင်ႉၼၼ်ၼႃႇ ၵူႈပွၵ်ႈၼႃႇ။ သၢင်ႇဢုပၵုတ်ႈ သၢင်ႇသီႇဝလီႇ သၢင်ႇၵဵတ်ႈၸေးၼႃႇ သထေးတေႃႇၸူဝ်ႈၼႆၵေႃႈဝႃႈၼေႃႈ။ ၵေႃႈၼႆ ပေႃးႁၢင်ႈဢၼ်သထေးၼႆၵေႃႈ ပေႃးၶႂ်ႈပဵၼ်သထေးၼႆၵေႃႈ ၸဝ်ႈဢၼ်ၼႃႇ ဝေႇသသုဝၼ်ႇၼၼႆႉ ၵူဝ်းၵႂၢႆႇဝႆႉ ပဵၼ်သထေးၼႃႇ လႆႈပဵၼ်သထေးၵမ်းလဵဝ်။ ပေႃးဝႃႈၸဝ်ႈႁဝ်းပဵၼ် ၸဝ်ႈပႂ်ႉဢၼ်ငိုၼ်းၶမ်း ၼႂ်းၵုၼ်ၸမ်ႇပူႇတိပႃႇၼႆႉ ၼိူဝ်လိၼ်တင်းသဵင်ႈၼႃႇ ၼႂ်းၵုၼ်ၸမ်ႇပူႇတိပႃႇၼႆႉ ၸဝ်ႈႁဝ်းပႂ်ႉမူတ်း ဢဝ်ပဵၼ်ငိုၼ်းပဵၼ်ၶမ်းၼႃႇ ယွၼ်းၸဝ်ႈၵႃႈႁိုဝ်ၵေႃႈလႆႈၼႃႇ။ မီးပွၵ်ႈၼိုင်ႈၼႃႇ မီးပွၵ်ႈၼိုင်ႈ ဢၼ်ၼႆႉပဵၼ်ၵူၼ်းၵေႃႉ မၼ်းၼၢင်း ၺႃးၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸႂ်ႉၵႂႃႇလူႇသင်ႇၵၢၼ်းၼႃႇ ၸႂ်ႉၵႂႃႇလူႇသင်ႇၵၢၼ်း 1000 ၸုမ်ႇ။ ႁႄႇလူဝ်ႇၶႃႈ။ ဢေႃႈ မႂ်ႇသုင်ၶႃႈ တွင်းၸႂ်ၸဝ်ႈၶႃႈ ၵူႈမိူင်းၶႃႈ။ ၸႂ်ႈဢေႃႈ။ ဢေႃႈ ၶႃႈ ၵႃႈတေၵႂႃႇထွမ်ႇ ၶႂ်ႈထွမ်ႇ တူၺ်းၶၼ်ဝူၺ်း။ တေႃႈလဵဝ်ၼႆႉ ၵမ်းဢွၼ်ၼႃႈ တိုၵ်ႉပႆႇယဝ်ႉလီ ထႅင်ႈဢိတ်းၼႆႉၼႃႇ။ ဢေႃႈၶႃႈ ဢေႃႈၶႃႈ လၢတ်ႈထႅင်ႈဢိတ်းၵၼ်။ ဢေႃႈၶႃႈ။ ဢေႃႈၶႃႈ။ ၸဝ်ႈႁဝ်း ၸဝ်ႈဝေႇသသုဝၼ်ႇၼၼႆႉၼႃႇ တူဝ်ႁဵတ်းဝႆႉၸွမ်းၵျွင်းၵေႃႈလႆႈၼႃႇ၊ ၸွမ်းၵျွင်းႁဝ်း ႁႂ်ႈတႆးႁဝ်းပဵၼ်သထေးၼႃႇ၊ ႁႂ်ႈတႆးႁဝ်းပဵၼ်သထေး။ ဢၼ်မိူင်းႁဝ်းၼႆႉ လူဝ်ႇလႆႈႁဵတ်းၸွမ်းၵျွင်း ၵူႈတီႈၵူႈတီႈ မၼ်းပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ။ မုၼ်ၸဝ်ႈလူင် တီႈမိူင်းၵွၵ်ႇၼႆႉဝႃႈ ထုၵ်ႇလီမီးသၢမ်ၸဝ်ႈၼႃႇ၊ ထုၵ်ႇလီမီးသၢမ်ၸဝ်ႈ။ ၸဝ်ႈလႃးႁူ ဢၼ်ၼႆႉၵေႃႈ မိူၼ်ၽြႃးၽူဝ်းထိသတ်းဢႃႉၼႃႇ တေလႆႈပဵၼ်ၽြႃးပႃးထီႉ 10 တၢင်းၼႃႈၼႆႉ။ ဢၼ်ၼႆႉၵေႃႈ ပေႃးဝႆႈၵေႃႈ မၢၵ်ႈမီးၵႂႃႇၼႃႇ။ လႄႈၵေႃႈ ၸဝ်ႈဝေႇသသုဝၼ်ႇၼၼႆႉ ပေႃးဝႆႈယဝ်ႉၼႆ ပဵၼ်သထေးၼႃႇ၊ ပေႃးဝႆႈပဵၼ်သထေး။ လႄႈၵေႃႈ ပေႃးၵႂႃႇၼွၼ်းထိူၼ်ႇၼွၼ်းၶိူဝ်း ၵႂႃႇၼွၼ်းတီႈလႂ်ၵေႃႈလႆႈ ပေႃးဢဝ်ႁၢင်ႈၸဝ်ႈၸပ်းတူဝ်ၵၼ်ၼႆ ၼွၼ်းလႆႈၵူႈတီႈ၊ ၽဵတ်ႇၵေႃႈဢမ်ႇလွၵ်ႇ ၽီၵေႃႈဢမ်ႇလွၵ်ႇၼႃႇ။ ၽဵတ်ႇဢမ်ႇလွၵ်ႇ ၽီဢမ်ႇလွၵ်ႇ။ ပေႃးတီႈလႂ် ၽဵတ်ႇႁၢႆႉ ၽီႁၢႆႉၵေႃႈ ပႃးႁၢင်ႈၸဝ်ႈဝေႇသသုဝၼ်ႇၼၼႆႉၵေႃႈ ႁွႆႈၸပ်းၶူၵ်းဢႃႈ၊ ၽဵတ်ႇၵေႃႈဢမ်ႇလွၵ်ႇ ၽီၵေႃႈဢမ်ႇလွၵ်ႇၼႃႇ၊ ယူႇလႆႈၵူႈတီႈၼႃႇ။ ပေႃးဝႃႈ ၸဝ်ႈႁဝ်းပေႉပိူၼ်ႈမူတ်းဢႃႈ၊ ၸဝ်ႈႁဝ်းၼႆႉပဵၼ်ၶုၼ်ႁေႃၶမ်းပိူၼ်ႈၼႃႇ၊ ၶုၼ်ႁေႃၶမ်းပိူၼ်ႈ ပေႉၽီတင်းသဵင်ႈၼႃႇ၊ ၽီဢမ်ႇလီတင်းသဵင်ႈ ႁႂ်ႈပေႉမူတ်းဢႃႈၼႃႇ။ ၼင်ႇၸဝ်ႈလႆႈလူႇၵႃႇထႃႇဝႆႉ တီႈၽြႃးပဵၼ်ၸဝ်ႈၼၼ်ႉၼႃႇ၊ ၵႃႇထႃႇ ပေႃးဝႃႈ ရႁၢၼ်းၶဝ်ၵၼ်ၼင်ႈတြႃးၼႂ်းထိူၼ်ႇ မီးဢၼ်မႃးယၢင်ႈၸိူဝ်းၼၼ်ႉၼႃႇ ၸဝ်ႈလႆႈမႃးလူႇၵႃႇထႃႇဝႆႉ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်ႁဵတ်းၵႃႇထႃႇ ပပၸ်ႉၸၼ်ႇယၼၼ်ႉၼႃႇ ၼႆႉ ၸဝ်ႈပႃးၼႆႉ မႃးလူႇဝႆႉ။ ဢူဝ်ႇၶေႇ ပေႃးၼၼ်ၵေႃႈ မိူဝ်ႈၽုၵ်ႈၵႂႃႇႁူပ်ႉၵၼ်ထႅင်ႈၼေႃႈ။ မိူဝ်ႈၽုၵ်ႈၵႂႃႇႁူပ်ႉၵၼ်ထႅင်ႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ။ မႂ်ႇသုင်ၶႃႈ။ ပေႃးဝႃႈဢမ်ႇပွင်ႇၸႂ်ၼႆၵေႃႈ ထူဝ်းမႃးထၢမ်ၶႃႈ တီႈ 0987893568 ၶႃႈၼေႃႈ။ 0987893568 ၼႃႇ ၶႂ်ႈထူဝ်းမႃးထၢမ်ၶႃႈ ပေႃးၶႂ်ႈထၢမ်ၶႃႈ လွင်ႈသင်ၵေႃႈယဝ်ႉ 0987893568 ၼႃႇ ထူဝ်းမႃးထၢမ်ၶႃႈ။ လႄႈၵေႃႈ ဢၼ်ၽၢၵ်ႇမႃး ပိူဝ်းထူဝ်းၸိူဝ်းၼၼ်ႉ ၶႃႈတေတူၺ်းပၼ်ၼေႃႈ ၶႃႈတေတႅမ်ႈလိၵ်ႈတႆးၼႃႇ သူၸဝ်ႈ ပႂ်ႉဢၢၼ်ႇတူၺ်းလႃႈၼႃႇ ၶႃႈတေတႅမ်ႈပဵၼ်လိၵ်ႈတႆး။ ပေႃးသူၸဝ်ႈလၢတ်ႈတေႃႇၶႃႈၼႆ တႅမ်ႈလိၵ်ႈတႆးမႃးၼႃႇ ၶႃႈမေႃလိၵ်ႈတႆး ၶႃႈႁပ်ႉဢၢၼ်ႇလိၵ်ႈတႆးၼႃႇ ၶိုၼ်းတွပ်ႇၶိုၼ်းလိၵ်ႈတႆးၼႃႇ ၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူၼ်းၶႃႈ မႂ်ႇသုင်ၶႃႈ။